ငၢၼ်းၵမ်းၼၼ်ႉ ပေႃးပွႆႇဢဝ်ၼႆ ဢဝ်ယုင်ႈယုင်ႈယၢႆယၢႆဝႆႉ လွင်ႈယဵပ်ႉၽႃႈယဵပ်ႉၶူဝ်း မီးဢၼ်မီးဢႃႈ မၼ်းမီးတႃႇၽႂ်တႃႇမၼ်းမႃးၵူၺ်းဢႃႈၼႃႈ။ ပေႃးဝႃႈပၢင်ႁဝ်း ပေႃးမၼ်းမီးၵုမ်ႇမီးၸုမ်းသေ မီးငိုၼ်းၵွၼ်ႈဢၼ်ပိူၼ်ႈလႆႈပၼ်ဝႆႉၸွႆႈဝႆႉၼၼ်ႉၼႆ ႁႂ်ႈပဵၼ်ထုၼ်းမၼ်း ႁဝ်းတေဢဝ်ႁဵတ်းၼႂ်းသွၼ်ႇလႂ် တွၼ်ႈတႃႇၸုမ်းမႄႈဝၢၼ်ႈႁဝ်းၶဝ်ၼႆ ဢၼ်ၼႆႉႁႂ်ႈဝူၼ်ႉတီႈပၢင်ၵုမ် 6 လိူၼ်ႁဝ်း ပၢင်ၵုမ်ၼႂ်းဝၢၼ်ႈႁဝ်းၼၼ်ႉ ပွၵ်ႈၼိုင်ႈၼႆ ၽႂ်ပဵၼ်ၽႂ် ႁႂ်ႈလႆႈႁူႉၼင်ႇၵၼ်ၼႃႇ။ ၼႆႉၵေႃႈ ၽၢၵ်ႇဝႆႉႁႂ်ႈပီႈၼွင်ႉၶႃႈ ဢွၼ်ၵၼ် တဵမ်တူဝ်ဝႆႉႁႂ်ႈၵၼ်ၼေႃႈ တဵမ်တူဝ်ဝႆႉ။ ႁဝ်းႁၼ်ဝႃႈ ပိူၼ်ႈၵေႃႈလႆႈမႃး ဝူၼ်ႉတူၺ်းလႃႈ ပီႈၼွင်ႉသီႇမိူင်း မွၵ်ႇႁႂ်ႈမႃးမွၵ်ႈပွႆးသလၢၵ်ႇႁဝ်းၼႆႉ ၵူၼ်း 30-40 လႆႈသႂ်ႇၶူဝ်းသီလဵဝ်ၵၼ်မူတ်း မၼ်းပွင်ႇဝႃႈ ပိူၼ်ႈၸွႆႈမႃးၼႆၶႃႈၼႃႇ ပိူၼ်ႈၸွႆႈမႃး။ ႁဝ်းၶႃႈဝႃႈ တီႈဢေႇမၼ်းၼႃႇ ၼႂ်းဝၢၼ်ႈႁဝ်းၶႃႈၵေႃႈ ဢမ်ႇၸွႆႈလႆႈတင်း 30-40 ၵမ်းလဵဝ်ၵေႃႈ ၼိုင်ႈပွၵ်ႈၼႆႉ 20 ႁဝ်းဝူၼ်ႉတူၺ်းၶႃႈၼေႃႈ ၼႂ်းႁိူၼ်းႁဝ်းၼႆႉ ႁိူၼ်းလဵဝ်ၵၼ် ပေႃႈမႄႈလဵဝ်ၵၼ် လုၵ်ႈလၢင်းလုၵ်ႈလၢၼ်ႁဝ်းယူႇၸွမ်းၵၼ် ပေႃးသမ်ႉၶဝ်ႈၵၼ် ၼိုင်ႈၵေႃႉၶႂ်ႈမၢင်ၼိုင်ႈမဵဝ်းၵေႃႈ မၼ်းပေႃးပဵၼ်လွင်ႈယုပ်ႈယွမ်းယဝ်ႉ။ ဢၼ်ၼႆႉ တႃႇၼႂ်းႁိူၼ်းလဵဝ်ၵၼ်ၶႃႈ။ ၵမ်းၼႆႉ ႁႂ်ႈယူႇၸွမ်းၵၼ် ႁိူၼ်းၵေႃႈၸမ်မႂ်း မႂ်းၸမ်ၵေႃႈ တၢင်းၼႆႉၵေႃႈ ၶႂ်ႈလၢတ်ႈတေႃႇႁိူၼ်းၼႆႉ ႁိူၼ်းၼႆႉၵေႃႈ သမ်ႉလၢတ်ႈတေႃႇႁိူၼ်းၼႆႉ ဢမ်ႇပေႃးထုၵ်ႇၵၼ်ဢဝ် ဝႃႈၼႆ မၼ်းတေမီးၼႃႇ ယုပ်ႈယွမ်းၶႃႈယဝ်ႉၼႆ ယူႇၸွမ်းၵၼ်ၵေႃႈ ဢမ်ႇတိုၵ်ႉလႆႈၸုင်ၵၼ်လႆႈၼႆ မၼ်းမႄးလႆႈမူတ်းၶႃႈ။ ၵူၼ်းႁဝ်းၶႃႈၼႆႉ မႄးလႆႈမူတ်း မႄးလႆႈၸိူင်ႉႁိုဝ်ၼႆ ပေႃးႁဝ်းပွင်ႇၸႂ်ၶဝ်ႈၸႂ် မႄးလႆႈ ပေႃးဢမ်ႇပွင်ႇၸႂ်ၶဝ်ႈၸႂ် ဢမ်ႇၶျွပ်ႈ ဢမ်ႇယွမ်းမႃးၼႆၵေႃႈ ႁဝ်းလၢတ်ႈတႃႇၶၢဝ်ႇဝၢၼ်ႈမိူင်းႁဵတ်းၼႃႇလႄႈ ႁဝ်းတူၺ်းတင်းၵမ်ႇပူးၶျႃး တင်းမိူင်းထႆး မိူဝ်ႈလဵဝ် တေဢွၵ်ႇဢီႈသင် ႁဝ်းဢမ်ႇႁူႉလႆႈ။ ပိူၼ်ႈဝႃႈ တေၸေႇရၸႃးၵၼ် တေဢုပ်ႇၵၼ် ႁႂ်ႈမၼ်းပဵၼ်သၼ်ႇတိဝိထီႇ မီးလွင်ႈ ဢၼ်ၼႆႉၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ယူႇၸိူင်ႉၼႆလႄႈ ႁဝ်းၶႃႈၵေႃႈ ၸင်ႇမီးၶၢဝ်းယၢမ်း သိုဝ်ႉတၢင်းၵမ်းၼိုင်ႈၼႆႉ ဢဝ်ၵွင်ႈလၢတ်ႈၼႄပီႈၼွင်ႉႁဝ်းၶႃႈ မၼ်းၼမ်ၶႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ႁႂ်ႈလႆႈပဵၼ်တီႈၸွတ်ႇ ၸဝ်ႈမိူင်းႁဝ်းၶႃႈ ယဵမ်ႈယမ်လႄႈ ၶႂ်ႈၽတ်ႉထၼႃး ၶႂ်ႈႁဵတ်းသၢင်ႈ ဢၼ်ဝႃႈ ၶႂ်ႈမီးတၢင်ႇၼင်ႈ ၶႂ်ႈမီးဢၼ်ႁဵတ်းဢၼ်သၢင်ႈသႂ်ႇဝႆႉ ၶႂ်ႈမီးတီႈဝႆႉတီႈဝၢင်း ၸိူဝ်းၼႆႉၼႆၵေႃႈ ၸၢင်ႈႁႂ်ႈပီလဵဝ်လႆႈ ၵူႈႁူဝ်ၵူႈႁိူၼ်း ၸဝ်ႈႁဝ်းၶႃႈလႆႈမႃး ၸူႉတုမ်ၵၼ်ဝၼ်းမိူဝ်ႈၼႆႉ ဢဝ်ၶၢဝ်းယၢမ်းဢိတ်းၼိုင်ႈၶႃႈ ပဵၼ် ထဝ်ႈၶႅင်ႇ မႄႈသႂ် ၼိုင်ႈတူဝ် 10၊ လုင်းယွၼ်း ပႃႈသူၺ်ႇ ၼိုင်ႈတူဝ် 11၊ ဝိရေႃးၵ ပႃႈၶဵမ် ၼိုင်ႈတူဝ် 12၊ လုင်းၺႃႇ ပႃႈဢီႇ ၼိုင်ႈတူဝ် 13၊ လုင်းပၢၼ်း ပႃႈၽိတ်ႈ ၼိုင်ႈတူဝ် 14။ ၵူႈၸဝ်ႈၵူႈၵေႃႉၶႃႈ မိူဝ်ႈလဵဝ် ၸိုင်ယၢမ်းလဵဝ် ႁဝ်းၶႃႈ လႆႈမႃးႁွတ်ႈမႃးထိုင် ၼႂ်းဢထမ်ႇ တၢင်းဝၢင်းႁေႃ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းၶႃႈ ဝႆႉၸႂ်ၸေႇတၼႃႇ ၽိူၵ်ႇပဵၼ်ၶၢဝ်ၸႂ်သေလႄႈ ၼင်ႇႁိုဝ်ပေႃးတေလႆႈပဵၼ်ၽွၼ်းလီ ႁူမ်ႇႁၢင်ႈမုင်းႁူဝ် ႁူမ်ႇတူဝ်မုင်းၶိင်းႁဝ်းၶႃႈ ႁူမ်ႇႁိူၼ်းႁူမ်ႇယေး ႁူမ်ႇလုၵ်ႈၸၢတ်ႈတီႈၸဵဝ်းၶႃႈ ယွၼ်းဢဝ်ၽွၼ်းလီ တီႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈၼၼ်ႉၼႆ ႁဝ်းၶႃႈလႆႈႁဵတ်းၶွင်ၶၢင်ႈႁၢင်ႈႁဵတ်းမႃး ဢၼ်ပဵၼ်ဢေႃးၸႃႇဢႃႇရ ၵူႈသမ်ႇၵူႈပိူင် ႁဵတ်းၽႂ်ႁဵတ်းမၼ်း ၵူႈႁေႃၵူႈႁိူၼ်း ၵူႈၵေႃႉၵူႈၵူၼ်း ႁဵတ်းမႃးႁႃမႃးၼၼ်ႉ ပေႃးလႆႈပဵၼ်ၼမ်ႉၸႂ်ၸေႇတၼႃႇ တႃႇတေပႃႇၸႃႉလဵင်ႉလူ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ႁပ်ႉထိုၵ်ႇ သုင်းထိုၵ်ႇ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈၼၢႆးၼၼ်ႉၼႆ ႁႂ်ႈႁဝ်းၶႃႈ သူးတွင်းမုင်ႈမွင်း ၸိူင်ႉၼင်ႇၼႆ ဝႆႉၸႂ်ၸေႇတၼႃႇ ၽိူၵ်ႇပဵၼ်ၶၢဝ်ၸႂ် သိုဝ်ႈသႃႇသိုဝ်ႈမၼ်းၶႃႈ။ မိူဝ်ႈပီၼႆႉၵေႃႈ ႁွတ်ႈထိုင်မႃး ၶၢဝ်းယၢမ်းတေၶိုၼ်ႈပႃႇၸႃႉ ၸဝ်ႈဝၢၼ်ႈၸဝ်ႈမိူင်း မီးမႄႈထဝ်ႈၶုၼ်လႄႈတင်း ပီႈၼၢင်းယုၼ်ႉၶဝ် ပႃႇၶႃး ၶွပ်ႈၶူဝ်းသေလႄႈ ႁိူၼ်း တင်းယေးသေလႄႈ လႆႈဢဝ် ပုၵ်ႈၸေႃႇဢဝ် ဢၼ်ပဵၼ်မွၼ်ႁူဝ် တႃႇသီႇႁူၺ်ႇလႄႈ တင်းၽႃႈသိူဝ်ႇ ႁမ်ႉတင်းၽႃႈတုမ်ႉ ဢၼ်ဝႃႈၼၼ်ႉ ဢၼ်ပဵၼ်ၸႃႉယႂ်ႇၼၼ်ႉ ၸႃႉၵၸၢတ်ႈလီၼၼ်ႉၼႆ လႆႈမႃးလူႇမႃးတၢၼ်းၼႆလႄႈ ၶႃႈၵေႃႈလႆႈမႃး ပူမႃးမႄးမႃးသိုပ်ႇပၼ် တီႈၸဝ်ႈဝၢၼ်ႈၸဝ်ႈမိူင်းၶဝ် မိူဝ်ႈဝႃး တင်ႈတႄႇမိူဝ်ႈဝႃးမႃး ဢၼ်ၼႆႉၵေႃႈ လႆႈမႃးပုတ်ႈဢၼ်မႂ်ႇ ပဵၼ်ႁွင်ႈၽႃႈမႂ်ႇ ပဵၼ်မွၼ်ႁူဝ်မႂ်ႇ မွၼ်ႁူဝ်ၵေႃႈ ဢမ်ႇၸႂ်ႈလဵၵ်ႉလဵၵ်ႉၶႃႈ ပဵၼ်မွၼ်ႁူဝ် ႁဝ်းၶႃႈ ၽိတ်ႈမွၵ်ႇပၢင်းမႃး ဢၼ်ပဵၼ်ၸဝ်ႈပႆၼမ်ႉတီႈၵိၼ် ၸဝ်ႈပႆလိၼ်တီႈယူႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈပိူင်ၼမ်ႉငမ်းလိၼ် ၸဝ်ႈလီၽီမျၢတ်ႈႁဝ်းၶဝ် ၸဝ်ႈႁူၺ်ႈၸဝ်ႈလွႆ ၸဝ်ႈဢၼ်မီးၸိုဝ်ႈၵေႃႈဝႃႈ ဢၼ်မီးၸိုဝ်ႈၵေႃႈဝႃႈ ဢၼ်တွင်းလႆႈၵေႃႈဝႃႈ ဢၼ်တွင်းလႆႈၵေႃႈဝႃႈ သေလႄႈ ၸႃႉပဵၼ်ၸဝ်ႈႁူၺ်ႈၸဝ်ႈလွႆ ပိုတ်းပတ်း ပိုၼ်ႉၼႂ်းၵုၼ်ၸမ်ႇပရီႇပႃႇ ၸႃႉၵႂႃႇတင်းမူတ်းတင်းသဵင်ႈ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ တင်ႈတႄႇဢဝ်ၸဝ်ႈဝၢၼ်ႈၸဝ်ႈမိူင်း မိူင်းတႆးႁဝ်းၶႃႈၵေႃႈ တႄႇဢဝ်လႅၼ်ၸပ်းငၢပ်ႈ တေႃႇတႄႇဢဝ်ၸဝ်ႈမိူင်းပၢင်ၵမ်ႉ ၵေႃႇလူင်းၵႂႃႇမႂ်ႇသုင် ပၢင်ႁွၵ်ႈႁူဝ်ယၢဝ်း တႄႇတေႃႇၵႂႃႇႁွတ်ႈမိူင်းတေႃႉမိူင်းထၢၼ်းၼႆႉၵေႃႈ ၽၢႆႇတၢင်းဢွၵ်ႇၶူင်းၼႆႉ တင်းမူတ်းတင်းသဵင်ႈ ၽၢႆႇတၢင်းတူၵ်းၶူင်း တင်းမူတ်းတင်းသဵင်ႈ လႅၼ်လိၼ်မိူင်းတႆး ႁဝ်းၶႃႈ တိုၵ်းသိုၵ်းႁွတ်ႈၵႃႈလႂ်ၵေႃႈ ႁဝ်းၶႃႈ ၽိတ်ႈမွၵ်ႇပၢင်းမႃး ၸႃႉဢၼ်ၸဝ်ႈလီၽီမျၢတ်ႈ သမ်ႇမႃႇတေႇဝၽီ ဢၼ်ႁူမ်ႁွမ်ထိင်းတူၺ်း မၼုသ်သသတ်ႉတဝႃႇ ဢၼ်ၼႂ်းမိူင်းၶူဝ်း မႃးႁွတ်ႈလႆႈ ၸႃႉဢၼ်ဢမ်ႇႁွတ်ႈ ၸႃႉဢၼ်မႃးႁွတ်ႈလႆႈၼႆၵေႃႈ ယုၵ်ႉတူဝ်ယေႃးၶိင်းမႃး ၸႃႉဢၼ်ဢမ်ႇမႃးႁွတ်ႈလႆႈၼႆၵေႃႈ ဢမ်ႇတူမ်ႈတၼ်းၼႆၵေႃႈ ၶႅၼ်းတေႃႈမႄး ၼပ်ႉထိုဝ်ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ်ၼႆႉ ဢၼ်လႆႈႁႅၼ်းဢဝ် ဢေႃးၸႃႇဢႃႇယႃႇ ဢေႇသေလႄႈ ၶိုၼ်ႈမႃးထိုင်ႁၢင်ႈထိုင်ႁေႃၼႆႉၵေႃႈ ပိူင်လႂ်ၼၼ်ႉၵေႃႈ တႃႇဝၼ်းသိၼ် ၼိုင်ႈပွၵ်ႈၼိုင်ႈပွၵ်ႈ ၼိုင်ႈလိူၼ်သီႇပွၵ်ႈသီႇပွၵ်ႈၼႆႉၵေႃႈ ၶႃႈႁဝ်း ဢဝ်ငိုၼ်းဢၼ်ၼႆႉသေလႄႈ ဢဝ်ႁဵတ်းပဵၼ်ၵႃႈဢေႃးၸႃႇဢႃႇရႃႇ သေလႄႈ ဢဝ်ၶိုၼ်ႈမႃးပႃႇၸႃႉယူႇၵူႈလႄႈသင် ၸႃႉၼေႃႈ ၶႃႈလႆႈႁူမ်ႈႁွမ်းၸူးၵၼ် ငိုၼ်းတင်ႈတႄႇဢဝ်ဝၢတ်ႇၶိုၼ်ႈတေႃႇတၢင်းၼိူဝ်ၼၼ်ႉ ၼမ်ၼမ်ၵႄႇၵႄႇၼၼ်ႉ ပွင်ပဵၼ်လႆႈၽႂ် ပွင်ပဵၼ်လႆႈမၼ်းၼၼ်ႉ ၵႃႈဢေႃးၸႃႇဢႃႇယႃႇ တႃႇတေႃႇၸူး ၶုတ်းသူပ်း ၶုတ်းသုတ်းၶူပ်ႇသုတ်းပီၼၼ်ႉ ၼႆ ဢၼ်ၼႆႉၵေႃႈ ၼင်ႇႁိုဝ်ၽီပေႃးလႆႈႁူႉ ၵူၼ်းပေႃးတေလႆႈႁူႉၼၼ်ႉၼႆ ၶႃႈႁဝ်းၵေႃႈလႆႈမွၵ်ႇလၢတ်ႈ ၵူႈၵေႃႉၵူႈၵူၼ်း ၵူႈဢၼ်ၵူႈယေး ဢၼ်ပဵၼ်ၽိတ်းလီတင်းလူင် ၽိတ်းမူင်တင်းလၢႆ မင်ႇၵလႃႇတင်းမူတ်းတင်းသဵင်ႈ မဵဝ်းႁဝ်းၶႃႈ ဢမ်ႇၸိူင်ႉလူမ် ၶႂ်ႈႁူႉၶႂ်ႈႁၼ် ၶႂ်ႈထူပ်းၶႂ်ႈၺႃး သွင်လွင်ႈသွင်လၢႆး ၵမ်ႈၽွင်ႈၵေႃႈ ႁႃၵိၼ်ၼႂ်းဝၢၼ်ႈၼႂ်းဝဵင်း ၸွမ်းဝၢၼ်ႈၸွမ်းၼႃး ၸွမ်းလူတ်ႉၸွမ်းၵႃးၼႆႉၵေႃႈမီး ႁႃၵႃႉႁႃၶၢႆ ၸႃႉၸႃႉတင်းမူတ်းမၼ်း ႁႃၵိၼ်ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆၵေႃႈ ႁႂ်ႈလႆႈလွတ်ႈယၢၼ်လွတ်ႈၽေး ႁႃၵိၼ်ၼႂ်းဝၢၼ်ႈၼႂ်းမိူင်းၵေႃႈ ဢမ်ႇလီတင်းလူင် မူင်တင်းလၢႆ တင်ႈတႄႇဢဝ် ၼႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ဢၼ်ဢမ်ႇၸႂ်ႈသမ်ႇမႃႇတေႇဝ ၽီလီၽီမႅၼ်ႈၼႆႉ ဢၼ်ၼႆႉႁဝ်းၶႃႈၵေႃႈ တိုၼ်းဢမ်ႇလဵင်ႉပႃး တိုၼ်းဢမ်ႇၵၢဝ်ႇပႃး တိုၼ်း ယႃႇပေမႃးယူႇႁူမ်ႈႁွမ်းၸွမ်းႁဝ်းၶႃႈ ဝႃႈၸိူင်ႉၼင်ႇၼႆလႄႈ ႁဝ်းၶႃႈပိုင်ႈဢိင် ဢၼ်ဢမ်ႇယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၸႃႉ ဢၼ်ၽီမိတ်ႉသႃႇတိတ်ႉထိ ဢၼ်လၢၵ်ႇလၢၵ်ႇလၢႆးလၢႆး ၽီၸၼ်ႉတႅမ်ႇၸႃႉၵႂႃႇ တင်းမူတ်းတင်းသဵင်ႈၼၼ်ႉ ၶႅၼ်းၽွမ်ႉၸွမ်းၵၼ် မဵဝ်းဢၼ်ႁၢႆႉတင်းလူင်တင်းလၢႆ မဵဝ်းဢမင်ႇၵလႃႇတင်းလူင်တင်းလၢႆၼႆႉ ႁဝ်းၶႃႈဢမ်ႇၸိူင်ႉလူဝ်ႇၼႆႉ တင်ႈတႄႇဢဝ်ၵိင်ႇၼႆႉ ယၢမ်းတေႃႈလဵဝ်ၼႆႉ ဝၼ်းမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈလႆႈလွတ်ႈသၢၼ်းၵၢင်းသေ ယႃႇႁႂ်ႈလႆႈႁူပ်ႉလႆႈႁၼ် ၵူၼ်းၼႂ်းၸႂ်ၼႂ်းႁိူၼ်းၼႂ်းယေး မိူဝ်ႈၵႂႃႇမိူဝ်ႈမႃး ၵိင်ႇလႂ်ၶၢဝ်းလႂ်ၵေႃႈ ႁဝ်းၶႃႈလႆႈလွတ်ႈယႃႇလွတ်ႈၽေးသေ လႆႈ လႆႈႁဵတ်းမၢၼ်ႇႁႃငၢၼ်းႁဵတ်းၵၢၼ်ႁၢင်ႈၵေႃႈ ဢၼ်ပဵၼ်သၢင်ႈတေႃႇ ႁႂ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်ၸိူဝ်းသႃႇ သီႇၽႂ်သီႇမၼ်း တင်းလဵၵ်ႉတင်းယႂ်ႇ တင်းၼုမ်ႇတင်းထဝ်ႈ ၵူႈၸဝ်ႈၵူႈၵေႃႉ တင်းယိင်းတင်းၸၢႆး ႁဝ်းၶႃႈလႆႈလီသေဢွၼ်တၢင်းသေၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈ သေၵမ်းလူၺ်ႈတီႈၶႃႈၼေႃႈ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ဢၼ်လီတင်းလူင် ဢၼ်လူင်တင်းလၢႆ ၵႃႈပဵၼ်ၽေးၼမ်ႉၽေးၼႆႉ ၽေးၽိုၼ်းၽေးၾႆး ၽေးၵွင်ၽေးဢွၵ်ႇၽေးလၢပ်ႇ ၽေးမၢပ်ႇၽေးမႂ် ၽေးတူဝ်ၸႂ် ဢၼ်လီငၢမ်းတင်းမူတ်းတင်းသဵင်ႈ မိတ်ႉသႃႇတေႃးသူႇ ဢၼ်ၸၢင်ႈၶဝ်ႈၸၢင်ႈၽၢမ်း ၼႂ်းတူဝ်ၼႂ်းၶိင်းၵူၼ်းႁဝ်း ၸႃႉၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉ ႁဝ်းၶႃႈဢမ်ႇၸဵင်ႇလူဝ်ႇၼႆႉ ဢၼ်ပဵၼ် ၸဝ်ႈၶုၼ်ၽီလူင်ၶဝ် ၸဝ်ႈသီႇၵေႃႉသီႇၸဝ်ႈ တႃႇမိူင်းၼၼ်ႉ ၶႅၼ်းတေႃႈ ႁႂ်ႈၶဝ်ၵႂႃႇယူႇတီႈၼိုင်ႈၵူၺ်းၶဝ် ႁဝ်းၶႃႈၵေႃႈလႆႈယူႇတီႈၼိုင်ႈၵူၺ်းႁဝ်း ယႃႇႁႂ်ႈလႆႈယူႇႁူပ်ႉ ႁူမ်ႈႁွမ်းၸွမ်းၵၼ်ၼၼ်ႉၼႆ ၶႅၼ်းတေႃႈပိုင်ႈၵုင်ႇ ၸဝ်ႈမျၢတ်ႈၸဝ်ႈလီ သမ်ႇမႃႇတေႇဝ ထတ်ႉထရ လဵင်ႉလူၵၼ်လႂ် ၽႂ်ၶႂ်ႈႁဵတ်းၼႆၵေႃႈ ဢၼ်ၼႆႉတႄႉ ႁဝ်းပၢၼ်ႇဝႆႉတႃႇပီၼႃႈၶႃႈၼႃႈ။ တႃႇ ၸႂ်ယဵၼ်ယဵၼ်ၶႃႈ ၸႂ်ယဵၼ်ယဵၼ် ဢဝ်လွႆးလွႆးၶႃႈ ဢဝ်လွႆးလွႆး ၽႂ်ၶွင်မၼ်းၼႆ ၶဝ်တေလိူၵ်ႈဢဝ်တၢင်းၼွၵ်ႈဝႆႉၶႃႈ ၶဝ်တေလိူၵ်ႈဢဝ်တၢင်းၼွၵ်ႈဝႆႉ။ ဢေႃႈ ပေႃးၵႃႈ